လွတ်ႈ ၵၢၼ်ဢၼ်ဢွင်ႇမူၼ်ႉပူၼ်ႉလွတ်ႈ သင်ႇသရႃႇဝတ်ႉတုၵ်ႉၶၼႆႉ လူဝ်ႇလႆႈႁူႉဝႆႉၼေႃႈ။ ပေႃးႁူႉယဝ်ႉ ဝႃႈၼႆ ၸင်ႇတေသင်ႇ ၸဵၼ်ႇသႃႇ ၵျူဝ်းၸႃး ၸႂ်ႁႅင်းသတ်ႉထႃႇ ၶႂ်ႈႁဵတ်း ၶႂ်ႈၵျၢင်ႉ ၶႂ်ႈၵမ်ၼၼ်ႉၼႆၵေႃႈ ၸင်ႇတေသင်ႇ ၵျူဝ်းၸႃး။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ တေပဵၼ်ၸႂ်ၶၢၼ်ႉၸႂ်ဢိူဝ်ႈၼႆ ပေႃးၼွၼ်းၵေႃႈၼွၼ်း ပေႃးဝႃႈၶဝ်ႈတီႈၼွၼ်းၵေႃႈ ပလိုတ်ႉပႅတ်ႈၵမ်းလဵဝ် သတိတြႃးဢမ်ႇမီး။ ပေႃးလုၵ်ႉမႃးၼႆၵေႃႈ ၽုတ်းလုၵ်ႉၵႂႃႇၵမ်းလဵဝ် သတိတြႃးဢမ်ႇမီး။ ၼႆႉ လူင်လူင်လိုမ်းလိုမ်း မေႉမေႉလဵဝ်ႉလဵဝ်ႉ တေဢမ်ႇလႆႈႁႂ်ႈမၼ်းပဵၼ်။ တေၼွၼ်းယဝ်ႉ ပေႃးၼႆၵေႃႈ ဝၢင်းႁူဝ် ဢဝ်သတိတြႃးၼၼ်ႉ သႂ်ႇဢွၼ်တၢင်း။ ဢမ်ႇၸၢင်ႈသႂ်ႇၵႃႈလႂ်ၼႆ တူၺ်းလူမ်းၶဝ်ႈလူမ်းဢွၵ်ႇ လူမ်းၶဝ်ႈလူမ်းဢွၵ်ႇ။ ၼႂ်းၸႂ်ယႃႇပေဝႃႈ ၵဝ်တေၼွၼ်းယဝ်ႉ ၵဝ်တေလပ်းယဝ်ႉ ယႃႇပေဝူၼ်ႉသင်။ ၵႃႈၵွၼ်ႇပူၼ်ႉၶိုၼ်းၽၢႆႇလင်မႃးၼႆႉ မိူဝ်ႈႁဝ်းဢမ်ႇႁူႉတြႃးၼႆႉ ပေႃးႁဝ်းၼွၼ်းပေႃးၼႆ ဝူၼ်ႉႁႃႉ ဝူၼ်ႉ ၼေႃႈ ဝူၼ်ႉ ႁူမ်ႇၽႃႈတဵင်ၵုၺ်လူင်ႁေလႄႈ ဝူၼ်ႉ ဝူၼ်ႉဢၼ်ဝႃႈၼၼ်ႉ ဢီႈသင် ၵိလေႇသႃႇၶဝ်ႈၽႃႈ ၼွၼ်းၵွမ်ႇၵိလေႇသႃႇ ၵိလေႇသႃႇလူင်မူၼ်ႈမႃး ၼွၼ်းၼႆႉ တေၵႃႉသင် တေၶၢႆသင် တေၵိၼ်သင် ၵေႃႉလႂ်လူဝ်ႇႁဵတ်းသင် ၵေႃႉလႂ်လူဝ်ႇဝႃႈသင် လူဝ်ႇလၢတ်ႈဢီႈသင် လူဝ်ႇၵႂႃႇယွၼ်းၼီႈၵႃႈလႂ် လူဝ်ႇၵႂႃႇပၼ်ၼီႈၵႃႈလႂ် လူဝ်ႇၵႂႃႇၵူႈယိမ်ၵႃႈလႂ် ဝူၼ်ႉႁႃႉ ဝူၼ်ႉႁႃႉ ဢီႈသင်ၶဝ်ႈၽႃႈ ၵိလေႇသႃႇၶဝ်ႈၽႃႈ ၼေႃႈ။ မိူဝ်ႈၽုၵ်ႈ ၵဝ်တေၵႂႃႇႁဵတ်း တီႈၵေႃႉၼၼ်ႉ ၵဝ်တေၵႂႃႇမၢင် တီႈၵေႃႉၼႆႉ ၵဝ်တေၵႂႃႇလႃႇ ၵဝ်တေၵေႃႉၼႆႉ ဝႃႈၼႆ တေႃးသမႃး ၶဝ်ႈၽႃႈမႃးယဝ်ႉ ၼေႃႈ။ ဢၼ်ၼႆႉၵဝ်ၵေႃႈလူဝ်ႇလႆႈ ဢၼ်ၼႆႉၵဝ်ၵေႃႈလူဝ်ႇၽုၵ်ႈ ဢၼ်ၼႆႉၵဝ်ၵေႃႈလူဝ်ႇသွမ်ႈ ၵုမ်ႇသွမ်ႈ ဢၼ်ၼႆႉၵဝ်လူဝ်ႇသိုဝ်ႉ ဢၼ်ၼႆႉၵဝ်လူဝ်ႇၶၢႆ ၵုမ်ႇဝူၼ်ႉလူဝ်ႇၸိူင်ႉၼႆ ဝႃႈၼႆ လေႃးၽၶဝ်ႈၽႃႈ ၶဝ်ႈၼွၼ်းၵေႃႈ မူၼ်ႉၶဝ်ႈမႃး ၸင်ႇလႆႈၼွၼ်းလီ ဢီႈသင်ၶဝ်ႈၽႃႈ ၵိလေႇသႃႇၶဝ်ႈၽႃႈ ၼႆႉ ပေႃးႁူႉတြႃးယဝ်ႉဝႃႈၼႆ ပေႃးမႃးဝၢင်းႁူဝ်ယဝ်ႉဝႃႈၼႆၵေႃႈ ဢမ်ႇၸၢင်ႈႁဵတ်းသင် ဢမ်ႇၸၢင်ႈဢဝ်သင်ၼႆၵေႃႈ ဢဝ်လူမ်းၶဝ်ႈလူမ်းဢွၵ်ႇၼႆႉ ၵႃႈမၼ်းလပ်းၼၼ်ႉ ဢဝ်တိၵ်းတိၵ်း ၸႂ်ႁဝ်းယႃႇပေၽုင်ႉပေပဵဝ် ႁႂ်ႈမၼ်းသၢင်ႈယူႇလီလီ လပ်းၵႂႃႇၼႂ်းတြႃး လပ်းၵႂႃႇၼႂ်းတြႃး ပေႃးၼႆ ပျေႃႇႁႃႉ ပျေႃႇႁႃႉ လေႃးၽမီးႁႃႉ တေႃးသမႃးႁႃႉ မေႃးႁမႃးႁႃႉ ၵိလေႇသႃႇဢမ်ႇၵၢင်ႉႁႃႉ ၸိူဝ်းၼႆႉၼႆႉ ႁဵတ်းၵၢၼ်တြႃးၼႆႉ ၼွၼ်းၵေႃႈ ၼွၼ်းၸွမ်းဢရိယႃႇ ၵိၼ်လုၵ်ႉမႃးၼႆႉၵေႃႈ မိူၼ်ၼင်ႇၼၼ်။ မိူဝ်ႈႁဝ်းတေလုၵ်ႉယဝ်ႉ ပေႃးၼႆၵေႃႈ ပူႇပီႇၽုၵ်ႉၽၢၵ်ႇလုၵ်ႉၵႂႃႇ မီးသတိတြႃး ယႃႇပေႁဵတ်း။ တေလုၵ်ႉယဝ်ႉ ပေႃးၼႆၵေႃႈ ဢေႃႈ တိုၼ်ႇမႃးယဝ်ႉ တေလုၵ်ႉ။ ပေႃးတေလုၵ်ႉယဝ်ႉ ပေႃးၼႆ ၵူၼ်းႁဝ်းၼႆႉ ပေႃးလုၵ်ႉမႃးၵေႃႈ တေၵိၼ်ၽၵ်းႁင် တေႁုင်ၽၵ်းႁင် တေမိူင်ႉၽၵ်းႁင် ဢမ်ႇၼၼ်လႄႈ ၼႂ်းၸႂ်ၼၼ်ႉဝူၼ်ႉ တေၸႂ်ႉလုၵ်ႈဢွၼ်ႇ တင်ႈၼမ်ႉမႆႈလႄႈ သႂ်ႇၾႆးလႄႈ ႁုင်ၶဝ်ႈလႄႈ ဢဝ်ၽၵ်းဢၼ်ၼၼ်ႉလႄႈ ဢဝ်ၽၵ်းဢၼ်ၼႆႉလႄႈ ၵႂႃႇသိုဝ်ႉဢၼ်ၼၼ်ႉလႄႈ ၵႂႃႇသိုဝ်ႉဢၼ်ၼၼ်ႉလႄႈ ယူႇၼႂ်းၽၢႆႇ သီႇယၢင်ႇလူင်လူင် ၶိုင်ပွင် ဢမ်ႇႁဵတ်းႁႃႉ။ ႁဵတ်းၸိူင်ႉၼၼ်ၼႆ ပေႃးၼႆ ၵိလေႇသႃႇ ဢမ်ႇၶဝ်ႈၽႃႈႁႃႉ၊ ၶဝ်ႈၽႃႈဝႆႉၼေႃႈ၊ ၶဝ်ႈၽႃႈလၢႆလၢႆ ဢမ်ႇပဵၼ်တြႃးလႄႈ။ သင်ဝႃႈ ႁဝ်းတိုၼ်ႇမႃးယဝ်ႉ ပေႃးၼႆ ဢေႃႈ တိုၼ်ႇမႃးယဝ်ႉ တေလုၵ်ႉ ၼႆ။ မိူဝ်ႈပႆႇလုၵ်ႉၼၼ်ႉ ႁႂ်ႈႁူႉၸၵ်း လူမ်းၶဝ်ႈလူမ်းဢွၵ်ႇ ဢွၼ်တၢင်းႁေ တၢၼ်ႇတၢၼ်ႇယႃႇယႃႇႁေ ၸင်ႇလုၵ်ႉ ဝႃႈၼႆ။ ယူႇၸွမ်းသတိ ဢေႃႈ ၼႆႉလုၵ်ႉယဝ်ႉ ၼႆႉ ယၢင်ႈယဝ်ႉ ၵႂႃႇယဝ်ႉ ပႆယဝ်ႉ သုၵ်ႈၼႃႈယဝ်ႉ သီၶဵဝ်ႈယဝ်ႉ သၢင်ႈၵႂႃႇၸိူဝ်းၼၼ်ႉ လၢႆႈၶူဝ်းယဝ်ႉ ၸိူဝ်းၼႆႉ ႁၼ်ၸွမ်းလႆႈၵႃႈႁိုဝ် ၼႆၵေႃႈ ပဵၼ်သတိပထၢၼ်ၼႃႇ။ သတိပထၢၼ်ၼႆႉ ပဵၼ်ယူႇၵူႈၶိင်ႇ။ ဢမ်ႇၸႂ်ႈလႄႈဝႃႈ ပေႃးဢမ်ႇၵႂႃႇမိူဝ်းၼွၼ်းၵႃႈၵျွင်း ဢမ်ႇပဵၼ်သတိပထၢၼ် ဢမ်ႇၸႂ်ႈ။ ပေႃးတင်းသတိတြႃး သတိ သမႃႇထိ ပိၺ်ႇၺႃႇ တြႃးသၢမ်ပႃး မီးၸပ်းတူဝ်ယူႇ ပေႃးၼႆၸိုင် ပဵၼ်သတိပထၢၼ်သေသေ ၵႃႇယႃႇၼုပသၼႃႇ သတိပထၢၼ် တူဝ်တူင်ႉၼိုင်တၢင်းလူင်၊ စိတ်ႉတႃႇၼုပသၼႃႇ သတိပထၢၼ် ၸႂ်ၵျႃႇမူၼ်ႉတၢင်းလူင်၊ ဝေႇတၼႃႇၼုပသၼႃႇ သတိပထၢၼ် ဢၼ်ပေႃႇမႃးၼိူဝ်တူဝ် ဢၼ်လီလႄႈ ဢၼ်ၸႃႉတၢင်းလူင်၊ ထမ်ႇမႃႇၼုပသၼႃႇ သတိပထၢၼ် သၽေႃးတြႃးပဵၼ် သၽေႃးတြႃးလု သၽေႃးတြႃးၶျုၵ်ႈ ႁူႉၸွမ်းမူႇၵေႃႈၵႂႃႇ ဝႃႈၼႆ သတိပထၢၼ်တြႃးသီႇပႃး ပဵၼ်ၼႃႇ ပဵၼ်ၼႃႇ။ ၼႆႉပိူၼ်ႈဝႃႈ ယူႇၼႂ်းတြႃးၼႆႉ။ ပေႃးႁဝ်းယူႇၼႂ်းတြႃးႁဵတ်းၼႆလႄႈ တၢႆၵႂႃႇ ပေႃးၼႆ ပျေႃႇႁႃႉ ပျေႃႇႁႃႉ။ ပျေႃႇၼႆ လေႃးၽဢမ်ႇမီး တေႃးသဢမ်ႇမီး မေႃးႁဢမ်ႇမီး မီးမႃးၼႆၵေႃႈ ၶျုၵ်ႈလႆႈႁႃႉ ၶျုၵ်ႈလႆႈၵေႃႈ သေႃးတႃႇပၼ်ႇပုၵ်ႉၵူဝ်ႇၶဝ်ၵေႃႈ ပဵၼ်ၼႆၵူၺ်းၵေႃႈ သေႃးတႃႇပၼ်ႇပုၵ်ႉၵူဝ်ႇ ဢၼ်ၼၼ်ႉ လေႃးၽၵေႃႈပႆႇပႄႇ တေႃးသၵေႃႈပႆႇပႄႇ မေႃးႁၵေႃႈပႆႇပႄႇ။ ပႆပဵၼ်ၼႆသေတႃႉၵေႃႈ ပေႃးမၼ်းႁူႉ ပေႃးမၼ်းပေႃႇမႃးယိင်ႈၵမ်း ႁူႉၸွမ်းယိင်ႈၵမ်း ပေႃႇမႃးႁူႉယိင်ႈၵမ်း ႁူႉၸွမ်းယိင်ႈၵမ်း ႁူႉတိၵ်းတိၵ်းၵႂႃႇၼႆ ၵိလေႇသႃႇလူင်ၼႆႉ သင်ပဵၼ်သင်ၵေႃႈ ပေႃးႁူဝ်ၶႆႈယဝ်ႉ တၵႃႇႁဝ်းၶဝ် ဢမ်ႇႁႃၵိၼ်ဢီႈယႃႁႃႉ၊ ပေႃးတွင်ႉၵႅၼ်ႇမႃးၵေႃႈ ဢမ်ႇႁႃၵိၼ်ဢီႈယႃႁႃႉ၊ ပေႃးတွင်ႉၶူၼ်ႉဢွၼ်ႇမႃးၼႆၵေႃႈ ဢမ်ႇႁႃၵိၼ်ယႃႈၵႄႈႁႃႉ၊ ဢမ်ႇၵႄႈၸွမ်းႁႃႉ။ မိူၼ်ၼင်ႇၼၼ်ၼင်ႇၵဝ်ႇ ပေႃးၵိလေႇသႃႇႁႃၶဝ်ႈမႃး ပေႃးၼႆ ဢဝ်တြႃးၼႆႉတႅပ်းပႅတ်ႈ။ ပေႃးၵိလေႇသႃႇ လေႃးၽၵိလေႇသႃႇတေမႃးၼႆၵေႃႈ ဢဝ်တြႃးၼႆႉတႅပ်းပႅတ်ႈ။ တေႃးသၵိလေႇသႃႇတေပေႃႇမႃးၼႆၵေႃႈ ဢဝ်တြႃးၼႆႉတႅပ်းပႅတ်ႈ။ မေႃးႁၵိလေႇသႃႇပေႃႇမႃးၼႆၵေႃႈ ဢဝ်တြႃးၼႆႉတႅပ်းပႅတ်ႈ တႅပ်းပႅတ်ႈ ပေႃးၼႆ တၢင်းႁဝ်းမီးယေႃးၵႃႇႁေ ယႃၸွမ်းၵူႈၵမ်း ၵူႈၵမ်းၼႆႉ ယေႃးၵႃႇၼၼ်ႉ ပေႃးႁဝ်းယႃမၼ်း ပေႃးၼႆ တၢၼ်ႇမၼ်းၼႃႇမႃးၼႆ ဢမ်ႇႁၢႆၵႂႃႇႁႃႉ။ ပေႃးႁဝ်းဢမ်ႇယႃမၼ်း ပေႃးၼႆ ယိင်ႈၼႃႇယိင်ႈၶႅၼ်းၼႃႇ ပဵၼ်ၼၼ်ၼႃႇ။ မိူဝ်ႈတႄႇသႃႇတႄႉ တေႃႈတႄႉဝႃႈ ၸဵပ်းဢိတ်းဢိတ်းၵူၺ်း ပေႃးႁဝ်းဢမ်ႇယႃမၼ်း ပေႃးၼႆ ၸဵပ်းမႃး ယႂ်ႇမႃး ၶိုၼ်ႈမႃး မူၺ်ႈမႃး ၵႅၼ်ႇမႃး သႂ်ႇသႂ်ႇမႃး ၵႂ်ႈမႃး ဢူမ်ၼွင်မႃး ယဵၼ်းမႃး ပဵၼ်လႆႈႁႃႉ။ ပေႃးႁဝ်းၶတ်းၸႂ်တဵမ်ၸဝ်ႉတဵမ်ၸဵဝ်း ပေႃးၼႆ ဢဝ်ဢီႈယႃလုပ်ႇ ဢဝ်ဢီႈယႃတႃး ဢဝ်ဢီႈယႃၵိၼ် ပေႃးၼႆၵေႃႈ ယေႃးၵႃႇဢၼ်ၼႆႉၼႆ တၢၼ်ႇယဵၼ်း တၢၼ်ႇပိုဝ်ႉ တၢၼ်ႇၼဝ်ႈ တၢၼ်ႇလၢၼ်ႇ တၢၼ်ႇမီးၼွင်ၼႆၵေႃႈ မၼ်းမီးဢဝ်ႁၢတ်ႇပႅတ်ႈၵႂႃႇ ဢမ်ႇႁၢႆလၢႆႁႃႉ။ မိူၼ်ၼင်ႇၼၼ် ၵိလေႇသႃႇတြႃးလူင်ၼႆႉၼႆၵေႃႈ ပေႃးမၼ်းတေၶဝ်ႈမႃး ပေႃးၼႆ ဢဝ်တြႃးၼႆႉ ယႃပႅတ်ႈတိၵ်းတိၵ်း ဝႃႈၼႆ။ ႁဝ်းၼႆႉ ၵိလေႇသႃႇ ၵၢင်းၸၢင်ႇ ၵူႈၵိင်ႇၵူႈယၢမ်း ပိူၼ်ႈဝႃႈ ဢႃႇတဝေႃးၵုင်ႇၶၢၼ်း သိၼ်ယၢၼ်း ဢႃႇတဝေႃးၵုင်ႇၶၢၼ်း ၵိလေႇသႃႇယုတ်း ၵိလေႇသႃႇမူတ်း ၵိလေႇသႃႇႁႅင်း။ ႁဝ်းၼႆႉပႆႇမူတ်း ႁဝ်းၼႆႉပႆႇႁႅင်း ၵူၺ်းၵႃႈ ၼင်ႇႁိုဝ်ပေႃးတေမူတ်း ဢမ်ႇလႆႈၶတ်းၸႂ်ႁႃႉ။ ၵႃႈၼင်ႇႁိုဝ်ပေႃးတေႁႅင်း ဢမ်ႇလႆႈၶတ်းၸႂ်ႁႃႉ။ မိူၼ်ၼင်ႇသူၼ်ႁဝ်းယဝ်ႉ ပေႃးႁဝ်းၵႆႉတီႇၵႆႉၽဵဝ်ႈ ဝႃႈၼႆၵေႃႈ မၼ်းပၢင်ႇယူႇၵဵင်ႈယူႇ သေႇသေႇ ယၢၼ်ႇသူႇဢမ်ႇၸၢင်ႈမႃး။ ပွႆႇမၼ်းႁူဝ်ႉ ဝႃႈၼႆ ၵမ်းမႃးမူင်ႈမႃး ၵမ်းမႃးမႅင်းမႃး ၵမ်းမႃးယုင်းမႃး ၵမ်းမႃးငူးမႃး ၵမ်းမႃးၼူၼမ်မႃး ဝႃႈၼႆ ယေႃးၵႃႇဢမ်ႇၼမ်မႃး ဢၼ်ႇတရႄႇဢမ်ႇၼမ်မႃး။ ပေႃးႁဝ်းၸွၼ်ႉၸွၼ်ႉၸဵဝ်းၸဵဝ်း ပၢၵ်ႇပၢၵ်ႇ ၸုတ်ႇၸုတ်ႇၽဝ်ၽဝ် ပႅတ်ႈၵဵင်ႈၵဵင်ႈၶဵဝ်းၶဵဝ်း ႁိမ်းႁိူၼ်းႁိမ်းယေး ဝႃႈၼႆ ဢၼ်ႇတရႄႇဢၼ်တေမႃးသူၼႆႉ မၼ်းမႃးယၢပ်ႇ မၼ်းမဵဝ်းဢၼ်ႇတရႄႇဢၼ်ဝႃႈၼၼ်ႉ မၼ်းမိုတ်ႈၸိူၵ်ႈဢၼ်တီႈႁူၵ်း တီႈႁၢမ်း တီႈလပ်းသိင်ႇ တီႈဢၼ်ပၢင်ႇလီလႅင်းလီၼႆႉ ဢမ်ႇမႃး။ ယုင်းၵေႃႈ မၼ်းဢမ်ႇမႃးယူႇ၊ ငူးၵေႃႈ မၼ်းဢမ်ႇမႃးယူႇ၊ ၼူၵေႃႈ မၼ်းဢမ်ႇမႃးယူႇ။ ၶဝ်ၵေႃႈ ယူႇၸွမ်းၸွၵ်းၸွမ်းၸဵင်ႇ။ ပေႃးဢမ်ႇၽဵဝ်ႈဢမ်ႇပတ်း ဝႃႈၼႆၸိုင် ႁူၵ်းႁူၵ်းႁၢမ်းႁၢမ်း ဝႃႈၼႆ ပဵၼ်တီႈယူႇငူး တီႈယူႇၼူ တီႈယူႇယေႃးၵႃႇယုင်း ပဵၼ်တီႈယူႇၸိူင်ႉၼႆ။ ၼႆၵေႃႈ ၼႂ်းၼင်ႇၶၼ်ႇထႃႇလူင်ႁဝ်းၼႆႉၵေႃႈ မိူၼ်ၼင်ႇၼၼ်ယဝ်ႉ။ ပေႃးဢမ်ႇမီးသတိတြႃး ဝႃႈၼႆ ပဵၼ်တီႈယူႇၵိလေႇသႃႇ ၵမ်းလေႃးၽပေႃႇ ၵမ်းတေႃးသပေႃႇ ၵမ်းမေႃးႁပေႃႇ ၵမ်းဢီႈသင်ပေႃႇ ပေႃႇယူႇတိၵ်းတိၵ်း။ ပေႃးႁဝ်းမီးသတိတြႃး ႁႂ်ႈလႆႈတူၺ်းယူႇသေႇသေႇ ဝႃႈၼႆ ၵိလေႇသႃႇလူင်ၼႆႉ ပေႃႇမႃးၼႆၵေႃႈ မၼ်းဢမ်ႇၶဝ်ႈလႆႈပၼ်ၼႂ်း မၼ်းဢမ်ႇၶဝ်ႈလႆႈပၼ်ၼႂ်း ယူႇပၼ်ၼွၵ်ႈမၼ်း ႁႂ်ႈၶျုၵ်ႈၵႂႃႇ ၶျုၵ်ႈၵႂႃႇ ယိင်ႈၵမ်းယိင်ႈၵမ်း ပေႃးၼႆ တူဝ်ႁဝ်းတႄႉ ပဵၼ်ပုထုဇဉ်ၼႆၵေႃႈ ၵၢၼ်ႁဝ်းၼႆႉ ပဵၼ်ၵၢၼ်သူႇတေႃႇၵွင်း ၵၢၼ်ဢရိယႃႇၼႆႉ ဢမ်ႇႁွင်ႉထုၵ်ႇႁႃႉ၊ ဢမ်ႇလီႁဵတ်းႁႃႉ။ ၵွပ်ႈပိူဝ်ႈၸိူင်ႉၼၼ် မႃးသွၼ်ယဝ်ႉ ပေႃးၼႆ ပေႃးသွၼ်ယဝ်ႉ ပေႃးၼႆ ၵႂႃႇယူႇၵႃႈလႂ်ႁဵတ်းၵေႃႈ ဢမ်ႇလႆႈႁႃႉ၊ လႆႈတိၵ်းတိၵ်းယဝ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼင်ႇၼႆ မိူဝ်ႈၼႆႉ ပဵၼ်ဝၼ်း ၵမ်းလိုၼ်းသုတ်း ပၢင်တြႃးႁဝ်းၼႆႉ ႁဝ်းယေႃးၵီႇၶဝ် ပေႃးမေႃဢဝ်ၸပ်းၸႂ်ၸပ်းၶေႃးဝႆႉ ၵႂႃႇဝၼ်းလိုၼ်းမိူဝ်းၼႃႈ တေႃႇမိူဝ်ႈလႂ်လႃႇၼႆ တေႃႇဝၼ်းလိုၼ်းသုတ်း။ ဝၼ်းလိုၼ်းသုတ်း ႁဝ်းၸင်ႇႁူႉႁိုဝ်။ ဝၼ်းလိုၼ်းသုတ်းၽႂ် ဝၼ်းလိုၼ်းသုတ်းမၼ်းၽႂ် တေသုတ်းမိူဝ်ႈလႂ်ၼႆ ၸင်ႇႁူႉ။ ဢမ်ႇႁူႉၼၼ်ႉ ဝႃႈၼႆ ႁဵတ်းဝႆႉထႃႈ ဢမ်ႇလီႁႃႉ။ ပႂ်ႉမၼ်းသုတ်းယဝ်ႉ ၸင်ႇႁဵတ်း ၸင်ႇတေလႆႈ ဢမ်ႇလႆႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ် တြႃးၼႆႉ မိူၼ်ၼင်ႇတေႃႈလဵဝ် ႁဝ်းလႆႈမႃးပိုင်ႈႁူမ်ႈ ပိုင်ႈၽူၺ် ပိုင်ႈၵၢင်ႇ ပိုင်ႈမုၼ် ၸဝ်ႈသြႃႇတေႃႇ ၶဝ်ၸဝ်ႈ ဢွၼ်ႁူဝ်ထူဝ်းၼႃႈႁေလႄႈ တႄႇတင်ႈပူၵ်းႁဵတ်းပဵၼ်ပၢင်တြႃးၼႆႉ ပူၵ်းႁဵတ်းပဵၼ်ပၢင်တြႃးလၢႆလၢႆ ဢမ်ႇၸႂ်ႈတီႈယူႇတီႈၵိၼ်တီႈၼွၼ်း ဢၼ်ယူႇဢၼ်ၵိၼ်ဢၼ်ၼွၼ်း ဢၼ်သုင်းဢၼ်ၸွႆး ၼမ်ႉဢုၼ်ႇၼမ်ႉမႆႈ ၼမ်ႉၵတ်း ပျေႉၸုင်ႇတဵမ်ထူၼ်ႈသေလႄႈ ႁဝ်းလႆႈမီးၸႂ်ၵတ်းၵတ်းယဵၼ်ယဵၼ်ႁေလႄႈ မႃးၵျၢင်ႉၵမ်တြႃးၼႆႉ ဢမ်ႇလီၸူမ်းႁႃႉ လီၸူမ်းႁႃႉ လီၸူမ်းႁႃႉၼေႃႈ။ ပေႃးသမ်ႉၵုမ်ႇမႃးယူႇလၢႆလၢႆလွၵ်ႇလွၵ်ႇယူႇ ဝႃႈၼႆၼႆႉ တြႃးၼႆႉ ႁဵတ်းၵႃႈၼႆႉၵေႃႈ ပႅတ်ႈၵႃႈၼႆႉၵေႃႈ ဢမ်ႇလႆႈပႃးမိူဝ်း။ ၼေႃႈ။ ၸႂ်ႉပႃးမိုဝ်းႁႃႉ ၸႂ်ႉဝႆႉၵႃႈၼႆႁႃႉ ၸႂ်ႉပႃးမိုဝ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ တြႃးၼႆႉ ႁႂ်ႈပေႃးလႆႈမိူဝ်းႁင်းၽႂ်ႁင်းမၼ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၶဝ်ၵေႃႈ တုၵ်ႉၶၶၢၼ်ၸႂ်ယၢပ်ႇယၢၵ်ႈ တႃႇတေႁႂ်ႈလႆႈတြႃးၼႆႉ မၼ်းငၢႆႈငၢႆႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ရႁၢၼ်းၸဝ်ႈ 60 ပႃး ၵႂႃႇယွၼ်းဢၶႂၢင်ႉတီႈၽြႃးပဵၼ်ၸဝ်ႈ ႁႂ်ႈလႆႈၵႂႃႇယူႇ ၼႂ်းထိူၼ်ႇၼႂ်းၶိူဝ်း ၼႂ်းထမ်ႈၼႂ်းႁူး တႂ်ႈတူၼ်ႈမႆႉတူၼ်ႈတွၵ်ႇသေလႄႈ ၽႃႇဝၼႃႇၵမ်ႇမထၢၼ်းတြႃးၼၼ်ႉသေၵမ်းၶႃႈ။ တြႃးဢၼ်တေၵျၢင်ႉၵမ်ၼၼ်ႉ သွၼ်ပၼ်သေၵမ်းၶႃႈ။ တွင်းပၢၼ်ႇ ပေႃးတွင်းပၢၼ်ႇဢဝ် ပေႃးၼႆ ၽြႃးပဵၼ်ၸဝ်ႈ တူၺ်းပုၵ်ႉၵူဝ်ႇ ဢမျိုးမျိုး မိူၼ်ၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ပႃးၼိုင်ႈလႄႈပႃးၼိုင်ႈ ၽြႃးပဵၼ်ၸဝ်ႈႁေႃးၼႄ ႁေႃးပၼ်သတိပထၢၼ်ႇသီႇပႃး ၽႂ်ၵျိူၵ်ႈပႃးလႄႈၵေႃႈဢဝ် ၼႆႉ ၸွမ်းလူၺ်ႈ ၵၢင်ၸႂ်ၽႂ် ၵၢင်ၸႂ်မၼ်းၼၼ်ႉ ၸႂ်လႅၵ်ႈၽႂ် ၸႂ်လႅၵ်ႈမၼ်း ၵျိူၵ်ႈၸိူင်ႉႁိုဝ်ၵေႃႈ ဢဝ်ၸိူင်ႉၼၼ် ၽြႃးပဵၼ်ၸဝ်ႈသွၼ်။ မိူၼ်ၼင်ႇၸိုင် သွၼ်ပၼ်တၵႃႇႁဝ်းၶဝ်ၼႆႉ သွၼ်ပၼ်ပေႃးလႆႈယဝ်ႉ ပေႃးၼႆ ၸဝ်ႈရႁၢၼ်း 60 ပႃးၼႆႉ ပႃးဢဝ်သပိတ်ႈလုၵ်ႈၼိုင်ႈႁေ သၢင်ႇၵၢၼ်းသၢင်ႇပိုၼ်ၼႆႉ ၶဝ်ႈထိူၼ်ႇၵႂႃႇ ၵႂႃႇႁႃတီႈထိူၼ်ႇ တီႈၵတ်းတီႈယဵၼ် ၵႂႃႇမိူဝ်းႁၼ်ထိူၼ်ႇဢွၼ်ႇတီႈၼိုင်ႈ ႁူမ်ႈမႆႉယႂ်ႇ ႁူမ်ႈမႆႉလူင် ၵတ်းလီငၢမ်းငၢမ်းၼႆႉ ၶဝ်ၸဝ်ႈမိူဝ်းလိုဝ်ႉ မိူဝ်းၵိုတ်းဝႆႉၵႃႈၼၼ်ႉ။ ၵႃႈတီႈႁိမ်းၼၼ်ႉၼၼ်ႉ သမ်ႉမီးဝႆႉဝၢၼ်ႈလူင်ဝၢၼ်ႈၼိုင်ႈ ဢၼ်ႁွင်ႉဝႃႈ မႃႇတိၵႃႇယွႃႇၼႆႉ ၵႂၢမ်းမၢၼ်ႈဝႃႈတႄႉ ဝၢၼ်ႈဝႃႈ မႃႇတိၵႃႇ။ ၼႂ်းဝၢၼ်ႈလုၵ်ႈၼၼ်ႉၼႆႉၵေႃႈ မႃႇတိၵႃႇမ မႃႇတိၵႃႇၼၢင်းယိင်းၵေႃႉၼိုင်ႈ တၵႃႇမလူင်ၵေႃႉၼိုင်ႈ ပဵၼ်ဢူးသီးဢူးသွင်ႇ ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈလုၵ်ႈၼၼ်ႉ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းသူၼ် ၵႂႃႇၵႂႃႇမႃးမႃး ၵႂႃႇလႆႈမႃးႁၼ် ၸဝ်ႈရႁၢၼ်းၶဝ်ၸဝ်ႈ မႃးလိုဝ်ႈၵိုတ်းယူႇ ၵႃႈတီႈၼွၵ်ႈဝၢၼ်ႈ ၼႂ်းထိူၼ်ႇၼၼ်ႉတီႈၼိုင်ႈၼႆႉ ဢွၼ်ၵၼ်မႃးလၢတ်ႈ ဢူဝ်း ၸဝ်ႈရႁၢၼ်းၶဝ်ၸဝ်ႈ 60 ပႃး ၸႂ်ႉမႃးလိုဝ်ႈႁူမ်ႇလိုဝ်ႈၽူၺ်း မီးယူႇတီႈၼွၵ်ႈဝၢၼ်ႈႁဝ်း ဢမ်ႇၵႆဢမ်ႇၸမ် တႂ်ႈႁူမ်ႈမႆႉႁူမ်ႈတွၵ်ႇၸိူဝ်းၼၼ်ႉ ႁဝ်းတေႁဵတ်းႁိုဝ်။ ပေႃးပဵၼ်ၸိူင်ႉၼၼ် ႁဝ်းလူဝ်ႇဢွၼ်ၵၼ်ၵႂႃႇၽိတ်ႈၵႂႃႇပၢင်းၶဝ်ၸဝ်ႈ ႁႂ်ႈၶဝ်ၸဝ်ႈယူႇသဝ်းသတၢင်းသုင်ၵၼ်ၼႆႉ ဝႃႇတွင်း 3 လိူၼ် ၼႂ်းဝႃႇၵေႃႈ သမ်ႉတေၶဝ်ႈဝႃႇယဝ်ႉ။ ႁဝ်းၵႂႃႇႁဵတ်းၵျွင်းသၢင်ႇၶႃးမွၼ်ႇႁေ ယိင်ႈပႃးယိင်ႈလင် ယိင်ႈပႃးယိင်ႈလင် ၽႂ်ပဵၼ်လႆႈလၢႆလင်ၼႆၵေႃႈ ဢွၼ်ၵၼ်ႁဵတ်းလႄႈ ဢွၼ်ၵၼ် ပေႃးၶဝ်ၸဝ်ႈႁပ်ႉၶၢမ်ႇၵေႃႈ ႁဝ်းၽိတ်ႈပၢင်းၶဝ်ၸဝ်ႈ ၸင်ႇႁႅၼ်းၽိူၼ်မွၵ်ႇႁေ ၵႂႃႇပၢင်းၶဝ်ၸဝ်ႈ။ ၸဝ်ႈၶဝ်ၸဝ်ႈ တေၸႂ်ႉတၢင်းလႂ် တေပႆတၢင်းလႂ်ၶႃႈ။ ပႆႁူႉတၵႃႇၶဝ် သင်ႇထုၵ်ႇၵႃႈလႂ် ဢယိပ်းဢဝႃႇတ တပႃႇယ မျႃႉတၵႃႈလႂ်ၵေႃႈ တေယူႇတေသဝ်းၵႃႈၼၼ်ႉလႄႈ တေႁဵတ်းၵၢၼ်တြႃး။ တပႃႇယမျႃႉတ ဢၼ်ဝႃႈၼၼ်ႉ ရႃႇသီႇဢုတုၵေႃႈမျႃႉတ တီႈႁႃၵိၼ်ၶဝ်ႈသွမ်းၵေႃႈမျႃႉတ ၼမ်ႉဢွၼ်ႇၼႆႉဢွၼ်ႇၼႆႉၵေႃႈမျႃႉတ လွင်ႈသိၵ်ႉယိင်ႇယဵၼ်ဢေးၼႆႉၵေႃႈမျႃႉတၼႆႉ ၼၼ်ႉပိူၼ်ႈႁွင်ႉဝႃႈ တပႃႇယမျႃႉတၼႆႉ။ ၵႃႈၼႆႉၵေႃႈ တေတပႃႇယ တေမျႃႉတယူႇၶႃႈ။ တီႈယူႇတီႈသဝ်းၼႆႉၵေႃႈ တႃႇသင်ႇၶႃႇၸဝ်ႈ ယိင်ႈပႃးယိင်ႈၵျွင်း ယိင်ႈၵျွင်းႁဝ်းၶႃႈ တေဢွၼ်ၵၼ်ႁဵတ်းႁေလႄႈ လူႇတၢၼ်းတီႈၸဝ်ႈႁဝ်းၶဝ်ၶႃႈ။ ၶဝ်ႈသွမ်းၽၵ်းသွမ်းၼႆႉၵေႃႈ ႁဝ်းၶႃႈ တေၶတ်းၸႂ်သႂ်ႇၶေႃးသေလႄႈ မႃးလူႇမႃးလွင်း ၵူႈဝၼ်းၶႃႈ။ ၼႂ်းဝႃႇတွင်း 3 လိူၼ်ၼႆႉ ပူႇၸႃႇမဵတ်ႉတႃႇႁဝ်းၶႃႈ တၵႃႇသေၵမ်းၶႃႈ။ ဢၼ်ပဵၼ်မထေႇလူင် ဢၼ်ဢွၼ်ႁူဝ်ၼမ်းၼႃႈၶဝ်ၸဝ်ႈ တုၼိပႃႇဝေႇၼႆႉ ယဵၼ်ယဵၼ်ႁေလႄႈ ႁပ်ႉၶၢမ်ႇဢဝ်။ တုၼိပႃႇဝေႇၼႆႉ ဢမ်ႇတၵ်ႉသဵင်ႈ ဢမ်ႇလၢတ်ႈသင်။ ပေႃးဢမ်ႇလၢတ်ႈသင်ၼႆၵေႃႈ ၶဝ်ၸဝ်ႈလႅၵ်ႈၶၢမ်ႇယဝ်ႉ လႆႈဝႃႈၼႆ။ ပေႃးဝႃႈ ႁူႉၸဝ်ႈရႁၢၼ်းၸိူဝ်းၼႆႉ လႅၵ်ႈၶၢမ်ႇယဝ်ႉ ပေႃးဝႃႈၼႆ ဢၼ်ပဵၼ်တၵႃႇမ မႃႇတိၵႃႇမလူင် ႁူဝ်ပဝ်ႈလူင် ၼႂ်းဝၢၼ်ႈလူင်ၼၼ်ႉ သေႃးဢေႃးၵၼ်ႁေ မိူဝ်းႁဵတ်းၵျွင်းသၢင်ႇၶၢမ်း တႃႇယူႇယိင်ႈပႃး ယိင်ႈပႃး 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 မီးၽၵ်းတူဢွၼ်ႇ မီးတီႈၼင်ႈတီႈၼွၼ်းဢွၼ်ႇ မီးတီႈလိုဝ်ႈတီႈသဝ်းဢွၼ်ႇ ဢွၼ်ၵၼ်မိူဝ်းႁဵတ်းလူႇ။ ပေႃးလူႇယဝ်ႉ ပေႃးႁဵတ်းယဝ်ႉ ပေႃးၼႆ ဢဝ်လူႇဢၢပ်ႈၵၢပ်ႈထိုင်ၶဝ်ၸဝ်ႈ ယိင်ႈၵျွင်းယိင်ႈပႃး ယိင်ႈပႃး ၼႂ်းဝူင်ႈၵၢင်ၶဝ်ၸဝ်ႈၼၼ်ႉ သမ်ႉႁဵတ်းဝႆႉ ထမ်ႇမႃႇရုင်ႇလူင်လုၵ်ႈၼိုင်ႈ တီႈၸူႉဝူၺ်း။ ၶဝ်ၸဝ်ႈဝႃႈသင်ၼႆ ၼႆႉပဵၼ်တီႈသူႇဝူၺ်း ယိင်ႈဝၼ်းယိင်ႈပွၵ်ႈ ယိင်ႈပွၵ်ႈ ႁဝ်းတေလႆႈမႃးထူပ်းၼႃႈႁၼ်တႃၵၼ်ၵၼ်ၼႆ။ ၵၢင်ၶမ်ႈၵၢင်ဝၼ်း ယူႇၽႂ်ယူႇမၼ်း ဢမ်ႇလႆႈႁၼ်ၵၼ်။ ပေႃးယိင်ႈၵၢင်ၶမ်ႈမႃး ပေႃးၼႆ ပေႃးသဵင်တွႆႇႁွၵ်ႈ လႄႈသင် တွႆႇၸီႉၸေႇ လႄႈသင် မိူဝ်ႈၼၼ်ႉတႄႉ ၸီႉၸေႇမီးႁွၵ်ႈ တွႆႇႁွၵ်ႈတုၵ်းတုၵ်း ပေႃးၼႆ သင်ႇၶႃႇဢွၼ်ၵၼ်မႃးၸီႉ မႃးၵုမ်ၵၼ်။ ပေႃးမႃးၵုမ်ၵၼ် မႃးၸီႉတူၺ်းရႁၢၼ်း မီးလၢႆပႃး၊ ပႃးလႂ်ပဵၼ်သင်၊ ပႃးလႂ်ဢမ်ႇယူႇလီ၊ ပႃးလႂ်ႁူဝ်ၶႆႈ၊ ပႃးလႂ်တွင်ႉၵႅၼ်ႇ ၸႅတ်ႈထၢမ် မၢင်ပွၵ်ႈမၢင်ပွၵ်ႈမႃး ၵျၢင်ႉၵမ်တြႃး ႁင်းၽႂ်ႁင်းမၼ်းႁေလႄႈ ဢၼ်ႁၢမ်ႈၵႆၸွမ်းၽိတ်ႈၸွမ်းၽူၺ်းပိူၼ်ႈၼၼ်ႉ တူဝ်မီးတူဝ်သိူဝ်မႃးလၵ်ႉၵႂႃႇ ဢဝ်ၵႂႃႇၵိၼ်ၵႂႃႇပႅတ်ႈၵေႃႈမီး။ မၢင်တူၼ်မၢင်ပႃးၼႆၵေႃႈ ၸပ်းၸွႆးယေႃးၵႃႇ ဢမ်ႇတၼ်းႁူႉတၼ်းႁၼ်ႁေလႄႈ လွၼ်ႇပႅတ်ႈတၢႆပႅတ်ႈ ၼႂ်းသွၵ်ႈၵျွင်းသင်ႇၶႃႇၼႆၵေႃႈမီး။ ၸိူင်ႉၼႆၼႃႇ။ ၵွပ်ႈပိူဝ်ႈၸိူင်ႉၼႆ ယိင်ႈဝၼ်းယိင်ႈပွၵ်ႈ ယိင်ႈပွၵ်ႈ ၸင်ႇဝႃႈ လႆႈမႃးႁဵတ်းသီးဝူၺ်းၼႆႉ ႁဵတ်းပၢင်ၵုမ်။ ပေႃးမႃးႁဵတ်းပၢင်ၵုမ် ဢၢၼ်ႇတူၺ်း ရႁၢၼ်းႁဝ်းမီးလၢႆပႃး ယွမ်းလၢႆပႃး ပဵၼ်သင် ၵျွင်းလႂ် ၸဝ်ႈလႂ် တီႈမၼ်းပဵၼ် မၼ်းမၢႆဢဝ် ပဵၼ်သင် မၼ်းၼၢဝ်ႁႃႉၼႆၵေႃႈ လူဝ်ႇယူတ်းႁႃႉ လူဝ်ႇယႃႁႃႉၼႆ ၸွႆႈၵၼ်။ ပေႃးမၼ်းဝႃႈ တူဝ်ထိူၼ်ႇတူဝ်ၶိူဝ်း တိူဝ်ႉၵႂႃႇတၢႆၵႂႃႇ ပေႃးၼႆၵေႃႈ ဢွၼ်ၵၼ်ၵႂႃႇလုမ်းလႃးသၢင်းၵျူဝ်ႇ ၸႃႉၵႂႃႇၸိူဝ်းၼၼ်ႉ ႁဵတ်းၸိူင်ႉၼႆမႃး။ ၵမ်းၼႆႉ တၵႃႇမႃႉလူင်ၼႆႉ ႁဵတ်းၶဝ်ႈသွမ်းၽၵ်းသွမ်း ႁဵတ်းၶဝ်ႈသွမ်းၽၵ်းသွမ်းႁေလႄႈ ၵၢပ်ႈၵူႈဝၼ်း ၵူႈဝၼ်း။ ၵမ်းၼႆႉ ထိုင်ၼင်ႇဝၼ်းၼိုင်ႈမႃး မၼ်း တၵႃႇမႃႉလူင် မိူဝ်ႈဢၼ်သင်ႇၶႃႇၸဝ်ႈ မႃးၸူႉတုမ်ၵၼ် ၵၢင်ၶမ်ႈၼၼ်ႉ မၼ်းဢဝ်ၼမ်ႉသူမ်ႈၼမ်ႉဝၢၼ် ၼမ်ႉၵတ်းဢွၼ်ႇ မႃးၵၢပ်ႈသေလႄႈ ပေႃးၵၢပ်ႈယဝ်ႉ ပေႃးၼႆ ယွၼ်းၶၢမ်ႇသိၼ်။ ပေႃးၶၢမ်ႇသိၼ်ယဝ်ႉ မၼ်းယွၼ်းတြႃး။ တြႃးဢၼ်ၸဝ်ႈၶဝ်ၵျၢင်ႉၵမ်ၼႆႉ ႁဝ်းၶႃႈ ပုထုၸိၼ်ႇ ၵူၼ်းႁိူၼ်းၼႆႉ ဢမ်ႇၵျၢင်ႉၵမ်လႆႈၶႃႈ။ ဢၼ်ပဵၼ်မထေႇလူင် ၵျၢင်ႉၵမ်လႆႈဢိူဝ်ႈ တၵႃႇမႃႉ။ ပေႃးတၢင်းဝႃႈ ၶႂ်ႈၵျၢင်ႉၶႂ်ႈၵမ်ၼႆ တြႃးတေႃႇၽြႃးပဵၼ်ၸဝ်ႈၼႆ တြႃးၵဝ်ႇတြႃးမႂ်း မီးၵျၢင်ႉၵမ်လႆႈၵူႈၵေႃႉ တေလႆႈၵျၢင်ႉၵမ်ၶႃႈလႃႇ ၼႆ ၸင်ႇႁေႃးၼႄ တတိပထၢၼ်ႇသီႇပႃး ၵျိူၵ်ႈပႃးလႂ်ၵေႃႈဢဝ် ၼႆ။ ၵမ်းၼႆႉ တၵႃႇမႃႉလူင်ၼႆႉ ၸင်ႇႁပ်ႉဢဝ် ၵမ်ႇမထၢၼ်းတြႃးၼႆႉ တေလႆႈၵျၢင်ႉဢီႈသင်ၶႃႈလႃႇ ၼႆ။ ၶႂ်ႈဢဝ်သိၼ်ႁႃႈဢဝ် ၶႂ်ႈဢဝ်သိၼ်ပႅတ်ႇဢဝ် ၵျၢင်ႉလႆႈဢၼ်လႂ်ၵေႃႈလီယဝ်ႉ။ မၼ်းႁပ်ႉဢဝ်သိၼ်ပႅတ်ႇ ႁပ်ႉဢဝ်သိၼ်ပႅတ်ႇႁေၼႆႉ ပေႃးၵၢင်ဝၼ်းမႃး ပေႃးၼႆ လူဝ်ႇၸႂ်ႉၵူၼ်းမၼ်း ၶႃႈလုၵ်ႈၶႃႈလၢင်းမၼ်း ၵႂႃႇႁႃၽၵ်းႁႃယိူဝ်ႈ ၼႂ်းထိူၼ်ႇၼႂ်းၶိူဝ်း လႄႈသင် ပၢင်ႇသၵူႇ ဢၼ်လီဢၼ်ဝၢၼ်လႄႈသင် ဢဝ်မႃး မိူၵ်ႈမႃးႁုင်မႃးၵႅင် ၵၢပ်ႈလူႇသွမ်း ၵူႈဝၼ်း ၵူႈဝၼ်း။ မၼ်းၼၢင်းၵေႃႈ ပေႃးထိုင်ၶိင်ႇဢၼ်တူဝ်ႈတၼ်းၼၼ်ႉ ပေႃးၼႆ မၼ်းၼင်ႈတြႃး ၵျၢင်ႉတြႃး ဢမ်ႇႁိုင်သင်ၵူၺ်း ထိုင်ဝႃႈ ပဵၼ်သၵတႃႇၵၢမ်ႇပုၵ်ႉၵူဝ်ႇၵႂႃႇ၊ ပဵၼ်သၵတႃႇၵၢမ်ႇပုၵ်ႉၵူဝ်ႇ ဝႃႈၼႆ သွင်မၵ်ႉသွင်ၽူဝ်ႇ လႆႈၵႂႃႇႁင်းမၼ်း။ ယူႇတီႈႁိူၼ်းႁေ ၵျၢင်ႉႁင်းမၼ်း၊ ႁုင်ၶဝ်ႈသွမ်းၽၵ်းသွမ်းႁေ ၵျၢင်ႉႁင်းမၼ်း၊ လႆႈၵႂႃႇသွင်မၵ်ႉသွင်ၽူဝ်ႇ။ ပေႃးမၼ်းလႆႈသွင်မၵ်ႉသွင်ၽူဝ်ႇယဝ်ႉ ဝႃႈၼႆ မၼ်းမီးယဝ်ႉ ၺၢၼ်ႇ ၺၢၼ်ႇတြႃးမၼ်းၼႆႉ လႅင်းမႃးယဝ်ႉ။ ၶိုၼ်းတူၺ်း ၸဝ်ႈရႁၢၼ်း ဢၼ်မႃးၵျၢင်ႉၵမ်ၸိူဝ်းၼႆႉ ၸဝ်ႈလႂ်ပဵၼ်ရႁၼ်းတႃႇ ၸဝ်ႈလႂ်လႆႈမၵ်ႉ ၸဝ်ႈလႂ်လႆႈၽူဝ်ႇ ၸဝ်ႈလႂ်ပဵၼ်သေႃးတႃႇပၼ်ႇ ၸဝ်ႈလႂ်ပဵၼ်သၵတႃႇၵၢမ်ႇ ၸဝ်ႈလႂ်ပဵၼ်ဢၼႃႇၵၢမ်ႇ ပေႃးၼႆ ၼႂ်းၺၢၼ်ႇမၼ်းႁၼ်မူတ်း ႁူႉမူတ်း။ မႃးတူၺ်းရႁၢၼ်း 60 ၼႆႉ တမႅတ်ႉတၽူဝ်ႇၵေႃႈ ၶဝ်ဢမ်ႇလႆႈ။ မၼ်းၼၢင်းတႄႉ ႁဵတ်းၵျွင်းတၵႃႇ ႁဵတ်းသွမ်းတၵႃႇ ႁဵတ်းသမ်ႉပေႃးလႆႈၵႂႃႇယဝ်ႉ သွင်မၵ်ႉသွင်ၽူဝ်ႇ။ ႁဵတ်းသင်ၼေႃႈ ၸဝ်ႈရႁၢၼ်းၸိူဝ်းၼႆႉ ၵျၢင်ႉမႃးတင်းၶၼႆႉၼႆႉ ၼိုင်ႈမၵ်ႉၼိုင်ႈၽူဝ်ႇၵေႃႈ ၶဝ်ၸဝ်ႈၸူမ်းဢမ်ႇလႆႈ၊ ၶဝ်သမ်ႉပေႃးလႆႈဢွၼ်တၢင်း။ မၼ်းၸင်ႇၸွမ်းၸဵၼ်းၸႃး ဢေႃႈ ၶဝ်ၸဝ်ႈလူဝ်ႇသင်ၼႆ ၼႂ်းၺၢၼ်ႇမၼ်းပေႃႇမႃးၵမ်းလဵဝ်။ ၶဝ်ၸဝ်ႈလူဝ်ႇသင်ၼႆ ဢႃႇႁႃႇရ ဢၼ်ၶႂ်ႈၵိၼ်သူမ်ႈၵေႃႈတေမီး၊ ဢၼ်ၶႂ်ႈၵိၼ်ဝၢၼ်ၵေႃႈတေမီး၊ ဢၼ်ၶႂ်ႈၵိၼ်ၽဵတ်းၵေႃႈတေမီး၊ ဢၼ်ၶႂ်ႈၵိၼ်ၶူမ်ၵေႃႈတေမီး။ ဢႃႇႁႃႇရ ဢၼ်ႁဝ်းၵၢပ်ႈတၢၼ်းၼႆႉ ဢမ်ႇပျေႉၸုမ်ႇတဵမ်ထူၼ်ႈ။ ဢၼ်ၶႂ်ႈၵိၼ်ဢၼ်ၶဵဝ်ၵေႃႈတေမီး၊ ဢၼ်ၶႂ်ႈၵိၼ်ဢၼ်ၸၢင်ၵေႃႈတေမီးၼႆ ၸင်ႇႁဵတ်းပၼ် ဢရသႃႇ ဢမျိုးမျိုး ဢၼ်သူမ်ႈမီး ဢၼ်ၶူမ်မီး ဢၼ်ၽၢတ်ႇမီး ဢၼ်ၽဵတ်းမီး ဢၼ်ႁွမ်မီး ဢၼ်ႁိုၼ်းမီး ၼိူဝ်ႉမီး ပႃမီး ဢမျိုးမျိုး ၵႃႈၶဝ်ႈႁႃလႆႈၼႆ ႁဵတ်းႁႂ်ႈၵႃႈ။ ပေႃးႁဵတ်းႁႄႉၵၢပ်ႈယဝ်ႉ ပေႃးၼႆ ၵၢင်ၶမ်ႈမႃးၼႆၵေႃႈ ၼမ်ႉၽိုင်ႈ ၼမ်ႉဢွႆႈ ၼမ်ႉထၢၼ် ဢၼ်ဝၢၼ်ဢၼ်ၸဵမ်း ထေႃးပၢတ်ႇမႆႈလႅင် ဢဝ်မိူဝ်းၵၢပ်ႈ။ ႁဵတ်းၼႆယဝ်ႉ ၸဝ်ႈရႁၢၼ်းၸိူဝ်းၼႆႉ မီးႁႅင်းတူဝ်ႁႅင်းၸႂ် ယႂ်ႇမႃး။ ပေႃးႁႅင်းတူဝ်ႁႅင်းၸႂ်ယႂ်ႇမႃးၵေႃႈ ႁႅင်းၺၢၼ်ႇၼႆႉ ပွင်ႇမႃး ပိုတ်ႇမႃး လႅင်းမႃး။ ပေႃးဝႃႈႁႅင်းၺၢၼ်ႇၼႆႉ ပိုတ်ႇမႃး ပွင်ႇမႃး လႅင်းမႃးယဝ်ႉ ပေႃးၼႆၵေႃႈ လႆႈထူပ်း လႆႈႁၼ် လႆႈတြႃးၵႂႃႇ ႁင်းၽႂ်ႁင်းမၼ်း မၼ်းပဵၼ်ၵႂႃႇ ရႁၢၼ်းတႃႇ မူတ်းမူတ်းသဵင်ႈသဵင်ႈ။ ပေႃးဝႃႈပဵၼ်ၵႂႃႇ ရႁၢၼ်းတႃႇ မူတ်းမူတ်းသဵင်ႈသဵင်ႈယဝ်ႉ ပေႃးၼႆၵေႃႈ ဢၵျူဝ်းၽႂ်ၼႆ ပေႃးၼႆ ဢၵျူဝ်းတၵႃႇမလူင်ၼႆႉ မူႇၸုမ်းတၵႃႇတင်းသဵင်ႈ ႁဵတ်းပၼ် တီႈယူႇတီႈၼင်ႈတီႈၼွၼ်း ၶဝ်ႈသွမ်းၽၵ်းသွမ်း ဢပျေႇဢဝႃႉ တဵမ်တဵမ်ထူၼ်ႈထူၼ်ႈ ဢႃႇႁႃႇရ ဢမဵဝ်းမဵဝ်း တဵမ်ထူၼ်ႈၼႆလႄႈ ပဵၼ်ရႁၢၼ်းၵႂႃႇ ႁင်းၽႂ်ႁင်းမၼ်း။ ထိုင်တီႈဢွၵ်ႇဝႃႇမႃး ပေႃးၼႆ ၸဝ်ႈရႁၢၼ်း 60 ၼႆႉ ၸင်ႇဝႃႈ ၵမ်းၼႆႉ ဢွၵ်ႇၵေႃႈဢွၵ်ႇဝႃႇယဝ်ႉ တေၶိုၼ်းမိူဝ်း ၵၼ်ႇတေႃးၽြႃးပဵၼ်ၸဝ်ႈ ဝႆႈၽြႃးပဵၼ်ၸဝ်ႈ ထူပ်းၽြႃးပဵၼ်ၸဝ်ႈၼႆႉ ဢွၼ်ၵၼ်ၶိုၼ်းမိူဝ်း။ ပေႃးၶိုၼ်းမိူဝ်းယဝ်ႉ ပေႃးၼႆ မိူဝ်းၽႅဝ်တီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈထၢမ် ၸဝ်ႈရႁၢၼ်းၶဝ် ၸဝ်ႈပႃးၼႆႉပဵၼ်ႁိုဝ် ၵႂႃႇၵျၢင်ႉတြႃးၵႃႈ ႁဵတ်းၵၢၼ်တြႃး ၵိၸ်ႉၸရႁၢၼ်း ယဝ်ႉတူဝ်ႈႁႃႉ ဢမ်ႇယဝ်ႉတူဝ်ႈႁႃႉ ထၢမ်ဝႃႈ ၵူႈပႃး ၵူႈပႃး ၵူႈပႃး။ ဢေႃႈ ယဝ်ႉတူဝ်ႈၶႃႈယဝ်ႉ။ ၶႃႈပႆႁဝ်းယဝ်ႉသွင်သၢင်ႈၶႃႈ၊ ၶႃႈပႆႁဝ်းယဝ်ႉသၢမ်သၢင်ႈၶႃႈ၊ ၶႃႈပႆႁဝ်းယဝ်ႉသီႇသၢင်ႈ ယဝ်ႉတူဝ်ႈၶႃႈယဝ်ႉ၊ ပဵၼ်ရႁၼ်းတႃႇၶႃႈယဝ်ႉ၊ ပဵၼ်ၼၼ်မီးၼႆ သျွၵ်ႈလဝ်ႈ သျွၵ်ႈလဝ်ႈ။ ႁဵတ်းသင်လႃႇ ၸင်ႇလႆႈပဵၼ်ၸိူင်ႉၼႆၼႆ ပိုင်ႈဢိင်ၸိူင်ႉႁိုဝ်ၼႆ ပိုင်ႈဢိင်တၵႃႇမလူင် မႃႇတိၵႃႇမ တၵႃႇမလူင် ၵမ်ႉၵႅမ်ထႅမ်ၸွႆႈ တီႈယူႇတီႈၼင်ႈတီႈၼွၼ်းတီႈၵိၼ် ဢႃႇႁႃႇရ ပျေႉသီးပျေႉၸုင်ႇတဵမ်ထူၼ်ႈ မီးႁႅင်းတူဝ်ႁႅင်းၸႂ်ႁႅင်းၺၢၼ်ႇ ႁႅင်းတြႃး ၵျၢင်ႉလႆႈၵမ်လႆႈသေလႄႈ ၸင်ႇလႆႈထူပ်းလႆႈၺႃးလႆႈတြႃးထူးႁင်းၽႂ်ႁင်းမၼ်းၶႃႈ။ ၸွပ်ႈယဝ်ႉ။ ၵမ်းၼႆႉ ၸဝ်ႈရႁၢၼ်းပႃးၼိုင်ႈ ယူႇဢမ်ႇၵႆ ဢမ်ႇၸမ် ႁႂ်ႈထွမ်ႇ ဢၼ်ၽြႃးပဵၼ်ၸဝ်ႈၸႅတ်ႈၶျေး။ ႁႃႉ ၶဝ်ၸဝ်ႈၼႆႉ ပေႃးပဵၼ်ရႁၢၼ်းတႃႇမူတ်းယဝ်ႉလူင်ၼႆ၊ ပေႃးပဵၼ်ဢရိယႃႇမူတ်းယဝ်ႉလူင်ၼႆ ၼႆႉ ၶဝ်လႆႈၵႂႃႇယူႇၵႃႈၼၼ်ႉၵႃႈၼႆႉ။ ၵမ်းၼႆႉၼႆႉ ပေႃးရႁၢၼ်းၸိူဝ်းၼႆႉ လဝ်ႈလၢတ်ႈဢဝ် ၽြႃးပဵၼ်ၸဝ်ႈၶႂၢင်ႉပၼ် ၵႂႃႇဢဝ်တီႈယူႇၽႂ်တီႈယူႇမၼ်း ၵတ်းၵတ်းယဵၼ်ယဵၼ်လႄႈ ၽြႃးပဵၼ်ၸဝ်ႈၶႂၢင်ႉပၼ်။ ၶဝ်ၸဝ်ႈၵေႃႈ ၵျွၵ်ႉၵႂႃႇ ႁႃတီႈယူႇၽႂ်တီႈယူႇမၼ်း တွင်းတူၼ်ႈမႆႉတူၼ်ႈတွၵ်ႇ ဢမ်ႇၼၼ်ၼႆ ၵျွင်းသင်ႇၶၢမ်း။ ၵမ်းၼႆႉ ၸဝ်ႈရႁၢၼ်း ဢၼ်ပႃးပႂ်ႉၶျွင်းထွင်ႇဢွၼ်ႇၼၼ်ႉ ၼႅတ်ႈမႃးၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ၊ ၸဝ်ႈရႁၢၼ်းလူင် 60 ၼႆႉ ၶဝ်ၵႂႃႇယူႇၵႃႈလႂ်ၶႃႈ၊ ၶဝ်ၵႂႃႇၵျၢင်ႉၵႃႈလႂ်ၶႃႈ၊ သမ်ႉပေႃးလႆႈတြႃးထူးတြႃးမျၢတ်ႈၵႂႃႇ ႁင်းၽႂ်ႁင်းမၼ်းၶႃႈ။ ဢၼ်မၼ်းလႆႈထွမ်ႇၵေႃႈ မၼ်းလႆႈထွမ်ႇၼႆႉ သမ်ႉၶႂ်ႈထၢမ်ၽြႃးပဵၼ်ၸဝ်ႈ။ ၶဝ်ၵႂႃႇယူႇၵႃႈၼၼ်ႉၵႃႈၼႆႉ မႃးပေႃးငိၼ်းၼုင်ႇႁိုဝ်ၼႆ။ ၶႃႈပႄႉၸႃႉၶႂ်ႈၵႂႃႇၶႃႈလႃႈ၊ ယူႇၸၢင်ႈၸဵဝ်းလႆႈတြႃး။ ၵႂႃႇလႄႈ ၶႂ်ႈၵႂႃႇၵေႃႈ မၼ်းၵေႃႈႁႅၼ်းဢဝ်ပလိၵ်ႈသင်ႇၵၢၼ်း ပႆၶႂ်ႈဢၢင်ႈၵႂႃႇ။ ပေႃးၵႂႃႇယဝ်ႉ ပေႃးၼႆ ၵႂႃႇၽႅဝ်ႁိမ်းဝၢၼ်ႈၼၼ်ႉ ၵႂႃႇမိူဝ်းလၢတ်ႈတီႈတၵႃႇၶဝ်၊ ႁဝ်းတေမႃးၽႃႇဝၼႃႇၵမ်ႇမထၢၼ်း ၸီးၽျၢၼ်းၵႃႈၼႆႉ၊ မႃးၵျၢင်ႉတြႃးၵႃႈၼႆႉ ၵမ်တြႃးၵႃႈၼႆႉ။ လီၶႃႈဢေႃႈ ၸႃႉၶႃႈဢေႃႈ။ ဢွၼ်တၢင်းၵေႃႈ ရႁၢၼ်းၸဝ်ႈ 60 ပႃးၼႆႉၵေႃႈ လႆႈမႃး သတၢင်းသုင်းၵၼ်ၼႆႉ ၼႂ်းဝႃႇတွင်း 3 လိူၼ်ၼႆႉ ၶိုၼ်းၵျွၵ်ႉမိူဝ်းၵႂႃႇထူပ်းၽြႃးပဵၼ်ၸဝ်ႈ။ တီႈလဵဝ်ၼႆႉ မီးၸဝ်ႈႁဝ်းပႃးလဵဝ် ၵူၺ်းၵျွၵ်ႉမႃးတႄႉ ဢမ်ႇလႆႈမႆႈၸႂ်သင်ၶႃႈ၊ ၶဝ်ႈသွမ်းၽၵ်းသွမ်း ၼႆႉ မၼ်းၸဝ်ႈၵေႃႈယူႇႁေ ၽႃႇဝၼႃႇ။ ၶဝ်ၵေႃႈဢဝ်ၶဝ်ႈသွမ်းၽၵ်းသွမ်းမႃးလဵင်ႉ ႁဵတ်းၼႆယဝ်ႉဝၼ်းၼိုင်ႈ ယဝ်ႉဝၼ်းၼိုင်ႈ ၵျၢင်ႉဢမ်ႇလႆႈတြႃး။ ႁဵတ်းၼႆဝၼ်းၼိုင်ႈ ယဝ်ႉဝၼ်းၼိုင်ႈ ၵျၢင်ႉဢမ်ႇလႆႈတြႃး။ ႁိုင်မႃးယဝ်ႉၵေႃႈ ဢမ်ႇလႆႈတြႃး။ ၵမ်းၼႆႉ တၵႃႇမလူင်ၼႆႉ ထၢမ်ဢဝ်လႄႈ ႁဵတ်းသင်ၶႃႈၸဝ်ႈဢေႃႈ၊ ယူႇမႃးႁိုင်တင်းၶႃႈၼႆႉ ၼိုင်ႈမၢၵ်ႈၼိုင်ႈၽူဝ်ႇၵေႃႈ ပႆႇလႆႈၶႃႈ။ တေတွပ်ႇၸိူင်ႉႁိုဝ်ၼႆ ႁဵတ်းသင်ၼႆ တၵႃႇမၵေႃႉၼႆႉ ၵဝ်ပႆႇလႆႈႁႄမၢၵ်ႈႁႄၽူဝ်ႇၵေႃႈ မၼ်းႁူႉ။ ပေႃးၵဝ်သမ်ႉလႆႈၵေႃႈ မၼ်းသမ်ႉတေႁူႉ။ ဢၼ်ၵဝ်ဢမ်ႇလႆႈႁႄမၢၵ်ႈႁႄၽူဝ်ႇၼႆႉ ၵွပ်ႈပိူဝ်ႈၵဝ်ၺၢမ်ႉၵဝ်ၽႅင်းၼႆ မၼ်းတေဝူၼ်ႉၸိူင်ႉၼႆ။ ၵွပ်ႈပိူဝ်ႈၵဝ်ဢမ်ႇၶတ်းၸႂ်တြႃးလႄႈ မၼ်းတေဝူၼ်ႉၸိူင်ႉၼႆ မၼ်းတေႁၼ်ၽိတ်းပိူၼ်ႈၼႆၵေႃႈ တေဢမ်ႇမီးၸေႇတၼႃႇပိူၼ်ႈၼႆၵေႃႈ ၵဝ်ၵေႃႈႁဵတ်းတြႃးဢမ်ႇလႆႈ။ ၵႆႉႁူႉမၢဝ်ႇမေႃး လေႃးၽ ၶႂ်ႈၵိၼ်ႁေ ၼွၼ်းႁေ ၵိၼ်ႁေ ၼွၼ်းႁေ မၼ်းပျေႃႇလႃႈ ပႃးလဵဝ်ဢႃႈ။ ၶဝ်ႈသွမ်းၽၵ်းသွမ်းၵေႃႈ ပျေႉၸုင်ႇ၊ တီႈယူႇၵေႃႈ ပျေႉၸုင်ႇ၊ ႁဵတ်းတြႃး ႁဵတ်းတြႃးတႄႉ ႁူႉ ပေႃးဢိမ်ႇၶဝ်ႈယဝ်ႉၵေႃႈ ၼွၼ်းဝၼ်းၼႆႉယဝ်ႉ တီႈပဵၼ်တြႃး။ ထိုင်တီႈတၵႃႇမ လူင်းမႃးထၢမ်ၼႆႉ ၸဝ်ႈႁဝ်းလႆႈယဝ်ႉႁႃႉ လၢႆမၢၵ်ႈလၢႆၽူဝ်ႇ ပႆႇလႆႈႁႃႉ၊ တူၺ်းၸဝ်ႈႁဝ်းၼႆႉ ယိင်ႈမၢၵ်ႈယိင်ႈၽူဝ်ႇၵေႃႈ တိုၼ်းဢမ်ႇလႆႈလူး ဝႃႈၼႆ။ ႁိူဝ်း တၵႃႇမလူင်ၼႆႉ သမ်ႉပေႃးႁူႉၸႂ်ၵဝ်ၵႂႃႇလႃႇၼႆ ၸဝ်ႈႁဝ်းၵုမ်ႇၼွၼ်းဝၼ်းဝႆႉလူး။ ႁႃႉ လီဢၢႆၵေႃႈ လီဢၢႆ လီဢၢႆဝႃႈၼႆ။ လၢတ်ႈသင်ဢႃႈ လွမ်လိၼ်သွတ်ႇၸိတ်ႉၸႅတ်ႈ သွင်ႇပၢႆမိူဝ်းပႅတ်ႈလႄႈ မိူဝ်ႈလၢတ်ႈၽြႃးပဵၼ်ၸဝ်ႈ ဢမ်ႇလႆႈၶႃႈ။ တၵႃႇမလူင်ၼၼ်ႉ တေႃႇႁဝ်းၵျၢင်ႉတြႃးႁႃႉ ဢမ်ႇၵျၢင်ႉတြႃးႁႃႉ ႁဝ်းႁဵတ်းသင်ႁႃႉ ဢမ်ႇႁဵတ်းသင်ႁႃႉၵေႃႈ မၼ်းပေႃးႁူႉၶႃႈမေႃႈ။ ၶႃႈပႄႉလီဢၢႆ ဢမ်ႇႁတ်းယူႇ ၶိုၼ်းပၢႆႈမႃး။ ၼၼ်ႉၼႃႇၵႂႃႇ ပိူၼ်ႈပဵၼ် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ပုၵ်ႉၵူဝ်ႇ ဢၼ်ဝႃႈၼၼ်ႉ ၺၢၼ်ႇတြႃးပိူၼ်ႈမီးယဝ်ႉ ဝႃႈၼႆ တိပ်ႉပၸၵ်ႉၶုၺၢၼ်ႇဝႃႈ ပိူၼ်ႈႁူႉ ပိူၼ်ႈမီးၺၢၼ်ႇတြႃး ဢႃႇယုင်ႇပိူၼ်ႈႁၼ် ၽႂ်လီၽႂ်ၸႃႉ ၽႂ်ႁဵတ်းသင် ၽႂ်ဢမ်ႇႁဵတ်းသင် ပေႃႇၼႃႈၼႂ်းဢႃႇယုင်ႇ ၸဝ်ႈၵုမ်ႇၵႂႃႇၼွၼ်းဝၼ်းၵေႃႈ ႁိုဝ် တိုၼ်းၵျၢင်ႉတြႃးႁိုဝ် ၵျၢင်ႉၶႃႈ ယိင်ႈၵႅပ်ႉယိင်ႈၵမ်း ႁဵတ်းတႄႉႁဵတ်းဝႃႈ ၶွင်ပဵၼ်ရႁၢၼ်းဢွၼ်ႇၼၼ်ႉ ၸဝ်ႈၵႂႃႇယူႇၸိူင်ႉၼၼ် သမ်ႉတေလႆႈတြႃးၵႂႃႇ ပေႃးဢမ်ႇလႆႈ ယႃႇပေမႃး။ ၽြႃးပဵၼ်ၸဝ်ႈ ၶိုၼ်းလိုပ်ႈၵႂႃႇၵေႃႈ တေဢမ်ႇၵႂႃႇ ၽြႃးပဵၼ်ၸဝ်ႈ သမ်ႉၸႂ်ႉ ပေႃးတေၵႂႃႇ သမ်ႉတေဢၢႆတၵႃႇမလူင် ၸၢင်ႈႁိုဝ်မၼ်းၼႃႇ ဢမ်ႇလိူဝ်လႆႈ ဢမိင်ႉတေႃႇၽြႃးပဵၼ်ၸဝ်ႈၵႂႃႇ။ ပေႃးၵႂႃႇၵေႃႈ တေၶတ်းၸႂ်ၵမ်းၼႆႉ ၵေႃႈတေၶတ်းၸႂ်ၵႂႃႇ ပေႃးၶိုၼ်းၵႂႃႇယဝ်ႉ ပေႃးၼႆ ဢမ်ႇယူႇယဝ်ႉ ၸင်ႇပႃးၵႂႃႇပိူင်ၵေႃႈ ၶတ်းၸႂ် ဢႃးထုၵ်ႇၵၢၼ်လီ ဢမ်ႇၶၢမ်ႇၼွၼ်း ၵၢင်ၶိုၼ်းၵေႃႈ ဢမ်ႇၶၢမ်ႇၼွၼ်း မိူဝ်ႈလႂ်ၶႂ်ႈၼွၼ်းၼႃႇၼႃႇ ပေႃးၼႆ ၸင်ႇတေလူမ်ႉၼွၼ်းၵႂႃႇႁေ ပေႃးတိုၼ်ႇမႃးၵေႃႈ လုၵ်ႉၼင်ႈတြႃး ၵျၢင်ႉတြႃး ပႆယူႇၵေႃႈ ၵျၢင်ႉတြႃး ၵႂႃႇယူႇ ၵိၼ်ယူႇၵေႃႈ ၵျၢင်ႉတြႃး ႁဵတ်းၼႆ ၵျၢင်ႉ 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 တေႃႇပေႃးထိုင်ၵႂႃႇ သီႇမၵ်ႉသီႇၽူဝ်ႇ ယဝ်ႉတူဝ်ႈၵႂႃႇ ရႁၢၼ်းၵိတ်ႉၸႃႉ။ ဢေႃႈ ဢိင်ပိုင်ႈၼိူဝ်တၵႃႇမလူင်သေလႄႈ ၸင်ႇလႆႈတြႃးထူးတြႃးမျၢတ်ႈၵႂႃႇ ၼႆ မၼ်းၸဝ်ႈၵေႃႈၸူမ်း။ မိူၼ်ၼင်ႇၼၼ်ၼင်ႇၵဝ်ႇ ယေႃးၵီႇၶဝ်သူၵဝ်ႁဝ်းႁႃးၸိူဝ်းၼႆႉ ႁဵတ်းသင်ႁဝ်းၸင်ႇလႆႈၵတ်းၵတ်းယဵၼ်ယဵၼ် တူဝ်ၸႂ်သွင်ပိူင် သိူဝ်းသိူဝ်းသႃႇသႃႇ ၵတ်းၵတ်းယဵၼ်ယဵၼ်ႁေ လႆႈၵျၢင်ႉၵမ်တြႃးယူႇတီႈလဵဝ်ၼႆႉၼႆႉ ၸွင်ႇႁဝ်းပိုင်ႈဢိင်ၼိူဝ်တၵႃႇသွမ်းၶဝ်ႁိုဝ်။ ၸွင်ႇႁဝ်းလႆႈပိုင်ႈဢိင်တီႈဝေႇယႃႇဝိၸ်ႉၸ ၵူၼ်းမိုဝ်းၶဝ်ႁိုဝ်။ ၸွင်ႇႁဝ်းလႆႈပိုင်ႈဢိင်တၵႃႇဢၼ်ပတ်းပူလုမ်းလႃး ႁၢင်ႈႁႅၼ်းၶဝ်ႈသွမ်းၽၵ်းသွမ်း ၼမ်ႉဢုၼ်ႇၼမ်ႉမႆႈၼမ်ႉၵတ်း ပျေႉၸုင်ႇတဵမ်ထူၼ်ႈႁိုဝ်။ ၸွင်ႇႁဝ်းလႆႈပိုင်ႈဢိင်ဢၼ်ပဵၼ်ၵေႃးပၵၶဝ် သီႇယၢင်ႇၶိုင်ပွင် တီႈယူႇတီႈၵိၼ် တီႈၼင်ႈတီႈၼွၼ်း တီႈၽႆႈတီႈဝၢင်း ၵူႈၸိူဝ်ႉၵူႈမဵဝ်း တဵမ်ထူၼ်ႈ ဢမ်ႇလူဝ်ႇသင်လူဝ်ႇလႄႇ တေမၼ်းသီႇဢၼ်ၵႂၢမ်းမၢၼ်ႈၶဝ်ဝႃႈၸိူင်ႉၼၼ် ဢမ်ႇလႆႈပိုင်ႈႁႃႉ ပိုင်ႈႁႃႉ။ ပိုင်ႈဢိင်တႃႇၼယဝ်ႉၼႆ ႁဝ်းလူဝ်ႇသင်ထႅင်ႈ။ တၢင်ႇမဵဝ်းၼႆႉ ဢလူဝ်ႇၵိတ်ႉၸႁဝ်းၼႆႉ ဢမ်ႇလူဝ်ႇသင် လူဝ်ႇလႆႈၵျၢင်ႉႁႂ်ႈလႆႈတြႃးဝႆႉၼႆ လႆႈလႆႈ လႆႈလႆႈၼႆႉ ဢမ်ႇလီၶတ်းၸႂ်ႁႃႉ။ ၵွပ်ႈပိူဝ်ႈဝႃႈ ဢတိတ်ႈပုပ်ႉပေႇၸ ဢၵျွင်းဝၼ်းလင် ႁဝ်းမီးၼမ်မီးၵေႇ ပႃႇရမီႇၽႂ်ပႃႇရမီႇမၼ်းၼၼ်ႉတႄႉ ဢမ်ႇႁၼ်ထိုင်ၼေႃႈ။ ႁႂ်ႈပေႃးဝႃႈပဵၼ် ရႁၼ်းတႃႇၵႂႃႇၵမ်းသိုဝ်ႈၼႆတႄႉၵေႃႈ ၶိတ်ႉၵႃႇလယၢမ်းၽွင်းတေႃႈလဵဝ်ၼႆႉ မီးယဝ်ႉၼေႃႈ။ ၵူၺ်းၵႃႈ သမ်ႉသင်ၼႆၵေႃႈ ၸူႇလသေႃးတႃႇပၼ်ႇဝႃႈ ဢေႇၵပိၸသေႃးတႃႇပၼ်ႇ မႁႃႇသေႃးတႃႇပၼ်ႇ။ ၸူႇလသေႃးတႃႇပၼ်ႇၼႆႉ ပႄႇလႆႈတိတ်ႉထိ ၼေႃႈ။ မေႃပႄႇတိတ်ႉထိၵူၺ်းၵေႃႈ ၸဵတ်းၸၢတ်ႈႁမ်ႉၵႂႃႇငရၢႆးဢႃႈ ပေႃးၼႆ ၵိုင်ႇတၢင်းတၵႃႇၶဝ် ၶတ်းၸႂ်လုမ်းလႃး ၵိုင်ႇႁႃႉ ၵိုင်ႇႁႃႉ။ တီႈလဵဝ်ၼႆႉ ႁဝ်းယူႇလူၺ်ႈၼႂ်းသီႇလ သမႃႇထိ ပိၺ်ႇၺႃႇ ယူႇၼႂ်းၵၢၼ် သူႇတေႃႇၵွင်းတြႃး ယူႇႁႃႉ ယူႇႁႃႉ။ ႁဵတ်းၵေႃႈႁဵတ်းၵၢၼ်သူႇတေႃႇၵွင်းတြႃး ဢမ်ႇႁဵတ်းႁႃႉ။ ႁဵတ်းဢႃႈ ဝႃႈၼႆၼႆႉ ဢေႃႈ ဢၼ်ၶဝ်ၸဝ်ႈၶတ်းၸႂ်ၵျူဝ်းၸႃး ဢဝ်ၸေႇတၼႃႇၼမ်ၼႃသေလႄႈ ၵမ်ႉၵႅမ်ထႅမ်ၸွႆႈ ယုၵ်ႉယွင်ႈသႃႇသၼႃႇ ႁဝ်းၵေႃႈဝႆႉၸႂ်သတ်ႉထႃႇ ယုမ်ႇယုမ်ႇယမ်ယမ် မႄႈလႄႈ မႃးၶတ်းၶမ်ၵျၢင်ႉၵမ်ယူႇၼႆႉ သွင်ၽၢႆႇသွင်ၽၢႆႇ မီးဢၵျူဝ်းႁႃႉ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ ႁဝ်းမႃးၵိၼ်ၼွၼ်း ၵိၼ်ၼွၼ်းႁၢဝ်ႁိူဝ်ႉမူတ်း ပေႃးၼႆ ၼီႈႁႃႉ ထုၵ်ႇပိူၼ်ႈႁႃႉ၊ ထုၵ်ႇဢႃႈ ဝႃႈၼႆ ဢမ်ႇလႆႈမိူဝ်း ၵႃႈဢမ်ႇပေႇ ဢမ်ႇလႆႈမိူဝ်း။ 10 ဝၼ်းတႄႉ တဵမ်ဢႃႈ ၵေႃႈဢမ်ႇပေႇၼီႈၼႆ ဢမ်ႇလႆႈမိူဝ်း တေဝႃႈႁိုဝ်။ မၼ်းတဵမ် 10 ဝၼ်းၶႃႈယဝ်ႉ ၵူဝ်ပိူၼ်ႈလဵင်ႉၶဝ်ႈမိူဝ်းၶႃႈယဝ်ႉၼႆ။ ၸိူင်ႉၼႆ တြႃးၼေႃႈ။ တေလဵဝ် ၵၢပ်ႈပၢၼ်ႁဝ်း တေလဵဝ်ၼႆႉ ၸဵၼ်းၸၢၼ်းတူၺ်းလူး ပၢၼ်ၽြႃးပဵၼ်ၸဝ်ႈၼႆႉ ၵႂႃႇယူႇၼႂ်းထိူၼ်ႇၼႂ်းၶိူဝ်း တီႈႁိၼ်ႉတီႈယုင်း တီႈမူင်ႈတီႈမႅင်း တီႈမီတီႈသိူဝ် မူၼ်ႉၸုၼ်ႉၶၼ်ႇထႃႇႁႂ်ႈလႄႈ ႁႃတြႃးၼႆႉ ႁဝ်းၼႆႉ တေဝႃႈ ၵူဝ်ယုင်းၶူပ်းၼႆႉၵေႃႈ သမ်ႉဢဝ်သုတ်းလူင်သုမ်ႇႁေ ၵူဝ်ၵတ်းၼႆႉၵေႃႈ ၽႃႈႁူမ်ႇတဵင်ၵုၺ် ၽႃႈႁူမ်ႇမိူင်းၶႄႇလူင် သမ်ႉႁူမ်ႇသေ သိူဝ်ႈထၢပ်ႈၼိုင်ႈယဝ်ႉ ထၢပ်ႈၼိုင်ႈသမ်ႉထွၼ်ႈသေ တေဝႃႈ ၵူဝ်ၼင်ႈၸဵပ်းဝႆႉ ဝၼ်းၼႆႉ ပိူၼ်ႈသမ်ႉသိုဝ်ႈပၼ်ၼႃၼႃသေ တေဝႃႈ ၵူဝ်လူမ်းထွင်ႇၼႆႉၵေႃႈ ပိၵ်ႉၽၵ်းတူႁူးလွင်ႈႁေ တေဝႃႈ ၵူဝ်လႅတ်ႇထွင်ႇၼႆႉၵေႃႈ သမ်ႉမီးဢၼ်မုင်းမၼ်းႁေ ဢႃးလူဝ်း တဵမ်ထူၼ်ႈတႃႇၼႆႉၼႆႉ ဢမ်ႇလီၶတ်းၸႂ်ႁႃႉ။ သင်ၶဝ်ႁဵတ်းပၼ်ႁဝ်းထႅင်ႈႁေ 10 ဝၼ်းၵေႃႈ ဢမ်ႇလီၶတ်းၸႂ်ႁႃႉ။ ၵွႆးၵႃႈ ပွၵ်ႈၼႆႉ ၶႃႈၼႆႉယဝ်ႉၼႆႉယဝ်ႉ မိူဝ်ႈၼႆႉ ၼိထိတမ်ႇ ၼေႃႈ၊ မိူဝ်ႈၼႆႉ ၼိထိတမ်ႇယဝ်ႉ ပေႃးၼႆ ဢမ်ႇလီတၢင်ႇၵုင်ႇၵျေးၸူး ၸဝ်ႈတႃႇၼၶဝ် တင်းသဵင်ႈႁႃႉ။ လီတၢင်ႇၵုင်ႇၵျေးၸူး ပေႃးဢမ်ႇယဝ်ႉဝႃႈ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၵေႃႈ ဢမ်ႇၸၢင်ႈဢဝ်သင် တွပ်ႇၵုင်ႇၵျေးၸူးၶဝ် ၸႂ်ႈ ဢဝ်တြႃး ဢၼ်ႁဝ်းၵျၢင်ႉႁဝ်းၵမ်ၼၼ်ႉ ပူႇသၢတ်ႈမဵတ်ႉတႃႇ ႁူမ်ႇမႆႈ ႁူမ်ႇလႆမႆႈထိုင်ပၼ်ၶဝ် ႁႂ်ႈၶဝ်ယူႇလီၵိၼ်ဝၢၼ် တမ်ႇၽူဝ်းတူဝ်းတွင်ႉမၢၵ်ႈမီး လီပဵၼ်ၵတ်းယဵၼ်ၶျၢမ်းသႃႇ လူႇလႆႈတၢၼ်းလႆႈ ၵမ်ႉၵႅမ်ထႅမ်ၸွႆႈသႃႇသၼႃႇလႆႈၵႂႃႇ ယႂ်ႇယႂ်ႇၼမ်ၼမ်ၼႆ ႁဝ်းၵေႃႈမေႃသူးတွင်းၸိူင်ႉၼႆၵူၺ်း။ မေႃသူးတွင်းပၼ်ႁႃႉ။ မုၼ်ၸဝ်ႈၵေႃႈ မႃးပူႇသၢတ်ႈမဵတ်ႉတႃႇတြႃးၼႆၵေႃႈ ဢၼ်ၵႂၢမ်းမၢၼ်ႈၶဝ်ဝႃႈ လူႇလေႇတေးမသျိ ဢၼ်ဝႃႈ တဵမ်ထူၼ်ႈ ၼေႃႈ တဵမ်ထူၼ်ႈ ၵူႈၸိူဝ်ႉၵူႈမဵဝ်း ၼမ်ႉဢုၼ်ႇ ၼမ်ႉမႆႈ ၼမ်ႉၵတ်း ဢၼ်သူမ်ႈ ဢၼ်ဝၢၼ် ဢၼ်ၶူမ် ဢၼ်ၶၢၼ်း ၵူၺ်းၵႃႈ တြႃးတႄႉ ဢမ်ႇလႆႈ လၢတ်ႈသိုဝ်ႈသိုဝ်ႈဢႃႈ ႁဵတ်းတႄႉႁဵတ်းယူႇ ၵူၺ်းပႆႇလႆႈ ၼေႃႈ ၵူၺ်းၵႃႈ ၼႆပႆႇလႆႈၼႆ သေတႃႉၵေႃႈ ၵွပ်ႈပိူဝ်ႈဝႃႈ ယၢင်ႇၼႆႉ ၶႂ်ႈထွမ်ႇတြႃးၼႆႉ ဢၼ်ႁူႉထိုင် ႁၼ်ထိုင် ပွင်ႇထိုင် လႅင်းထိုင်ၼႆႉ လူပ်းတွပ်ႇၵုင်ႇၵျေးၸူး ၸဝ်ႈတႃႇၼၶဝ်၊ လူပ်းတွပ်ႇၵုင်ႇၵျေးၸူး ယေႃးၵီႇၶဝ်၊ လူပ်းတွပ်ႇၵုင်ႇၵျေးၸူး ဝေႇယႃႇဝိတ်ႉသၶဝ်၊ လူပ်းတွပ်ႇၵုင်ႇၵျေးၸူး ၵေႃးပၵၶဝ်၊ လူပ်းတွပ်ႇၵုင်ႇၵျေးၸူး တၵႃႇၼႂ်းသိုင်ႇတိူင်းမိူင်းၼၢႆး တင်းမူတ်းတင်းသဵင်ႈ။ တေဢဝ်မိူဝ်ႈၼႆႉ ဝၼ်းၼႆႉ ၶိင်ႇၼႆႉ ယၢမ်းလဵဝ်ၼႆႉၵႂႃႇ လွင်ႈလေႃးၵီႇဢုၵ်ႉၸႃႇ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ၊ လေႃးၵုတ်ႉတရႃႇဢုၵ်ႉၸႃႇ မၢၵ်ႈၶျၢမ်းသႃႇ ၽူဝ်ႇၶျၢမ်းသႃႇၼၼ်ႉ ႁႂ်ႈပျေႉၸုင်ႇ ၵုမ်ႇလုမ်ႇတဵမ်ထူၼ်ႈ ႁင်းၽႂ်ႁင်းမၼ်းသေလႄႈ ဢၼ်ပႆႇလႆႈၵေႃႈ ႁႂ်ႈပေႃးလႆႈ၊ ဢၼ်ပႆႇပဵၼ်ၵေႃႈ ႁႂ်ႈပေႃးပဵၼ်၊ ဢၼ်ပႆႇမီးၵေႃႈ ႁႂ်ႈပေႃးမီးၼၼ်ႉ ၼင်ႇဢၼ်သူးတွင်းမုင်ႈမွင်းပထၼႃႇ တၵႃႇၶိင်းၼၢႆးယိင်းၸၢႆး သိုင်ႇတိူင်းမိူင်းၼၢႆးၶဝ် တင်းမူတ်းတင်းသဵင်ႈမီးၼၼ်ႉ ႁႂ်ႈမၼ်းပျေႉၸုင်ႇတဵမ်ထူၼ်ႈ သိုဝ်ႈပႆႇႁဵင်းမၼ်းသေၵမ်းၼႆတႃႉ။